ဢေႃႈၶႃႈ မႂ်ႇသုင်ၶႃႈၼေႃႈ ပီႈၼွင်ႉၵူႈၸၢဝ်းၶိူဝ်းလႄႈ ပီႈၼွင်ႉတႆးႁဝ်းၶႃႈ။ ယွၼ်ႉၼၼ်လႄႈ တီႈၶႃႈဝႃႈ ၶႃႈတေပႂ်ႉတူၺ်းၸွမ်းၶၢဝ်ႇတၢင်းလုမ်းၵမ်ႇၽႃႇၶႃႈၼေႃႈ။ လုမ်းၵမ်ႇၽႃႇၶဝ်တေမီးပၸုမ်းယႂ်ႇ မိူဝ်ႈဝႃးၶႃႈၼေႃႈ ပဵၼ်ဝၼ်းထီႉ 5 ၶႃႈၼေႃႈ။ မိူဝ်ႈဝႃးဝၼ်းထီႉ 5 ၵေႃႈမီးၵၢၼ်ၼႄၵၢင်ၸႂ်ၵၼ် ၼႂ်းပႃႈၼႂ်းမိူင်းထႆးၶႃႈၼေႃႈ။ ၵွပ်ႈၼၼ်လႄႈ တီႈၶႃႈဢဝ်ၽၢပ်ႈၸိူဝ်းၼႆႉမႃးတူၺ်းၵေႃႈ တုင်းၸိူဝ်ႉၸၢတ်ႈၶႃႈၼေႃႈ။ ပေႃးၽႂ်မီးမိူင်းၵေႃႈ တေလႆႈမိူဝ်းပၵ်းထုင်းၶျၢတ်ႈယူႇတၢင်း ၼႂ်းလုမ်းၵမ်ႇၽႃႇၼႆႉၶႃႈၼေႃႈ။ ပိူၼ်ႈၸင်ႇႁွင်ႉဝႃႈ မိူင်းပိူၼ်ႈၼႆႉ တေႁဵတ်းမိူင်းၼိုင်ႈလုၵ်ႈ မၼ်းတွင်ႈမီးၵမ်ႇၽႃႇ ႁိုဝ်ဝႃႈ ထူဝ်ႈလူၵ်ႈ မၵ်းမၼ်ႈပၼ် ၸင်ႇမီးမိူင်းလႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ တီႈႁဝ်းၼႂ်းမိူင်းႁူမ်ႈတုမ်ႁဝ်းၼႆႉ မၢၼ်ႈၶဝ်ယိပ်းဢႃႇၼႃႇဝႆႉၶႄႈ ၸဝ်ႈလဵဝ်ၶႃႈၼေႃႈ မိၼ်းဢွင်ႇလၢႆႇၶဝ်ၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၶူဝ်းသူၵ်ႈ ႁိုဝ်ဝႃႈ ပိူၼ်ႈႁွင်ႉဝႃႈ သถานทูต ႁိုဝ်ဝႃႈ ทูตၶႃႈၼေႃႈ ทูต တီႈဝႃႈပဵၼ် ၵူၼ်းတိတ်းတေႃႇၼွၵ်ႈမိူင်းၶွင်မိူင်းမၢၼ်ႈၵေႃႈ မိူဝ်းၶျူးသၢမ်ၼိဝ်ႉၶႃႈၼေႃႈ။ မိူဝ်းၶျူးသၢမ်ၼိဝ်ႉ ၼႂ်းလုမ်းၵမ်ႇၽႃႇ ႁႂ်ႈၵမ်ႇၽႃႇၼႆႉမႃး ႁႂ်ႈသိုၵ်းၵမ်ႇၽႃႇၼႆႉၶဝ်ႈမႃးၸွႆႈလိူဝ် တၢင်းၼႂ်းမိူင်းမၢၼ်ႈၶႃႈၼေႃႈ ႁႂ်ႈမႃးၸွႆႈလိူဝ်မိူင်းမၢၼ်ႈ။ ၵွပ်ႈသင်လႄႈၼႆႉ ၵမ်းၼႆႉ ဢၼ်ၼႆႉၵေႃႈ လူၼ်ႉလႃႇဢွၵ်ႇ လူၼ်ႉလႆႈဢွၵ်ႇၶႃႈၼေႃႈ ပိူၼ်ႈႁွင်ႉဝႃႈ လူၼ်ႉလဵင်ႉၶႃႈ လူၼ်ႉလဵင်ႉဢွၵ်ႇ။ ၵွပ်ႈၼၼ်လႄႈၼႆႉ ၽႂ်ၵေႃႈဢမ်ႇၶႂ်ႈယူႇၽၢႆႇတႂ်ႈသိုၵ်းမၢၼ်ႈၶႃႈ။ ၵွပ်ႈၼၼ်လႄႈ ၶူဝ်းသူၵ်ႈ ႁိုဝ်ဝႃႈ ทูต ၶွင်မိူင်းမၢၼ်ႈၼႆႉၶႃႈၼေႃႈ ပေႃးပဵၼ်မိူၼ်ၵပ်းဝႃႈ ပိူၼ်ႈႁွင်ႉဝႃႈ ၵူၼ်းတိတ်းတေႃႇၼွၵ်ႈမိူင်းၶႃႈၼေႃႈ ပေႃးပဵၼ်မိူင်းတေႃႇမိူင်း ပိူၼ်ႈတိတ်းတေႃႇၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉၵေႃႈ ယူႇတီႈ ทูต ၶႃႈၼေႃႈ ทูต ၶွင်မိူင်းမၢၼ်ႈၼႆႉ ၵႂႃႇပၸုမ်းႁဵမ်ၵႃး ၵမ်းၼႆႉၵေႃႈ ယုၵ်ႉသၢမ်ၼိဝ်ႉၶႃႈၼေႃႈ လူၼ်ႉလႆႈဢွၵ်ႇ ႁိုဝ်ဝႃႈ လူၼ်ႉလဵင်ႉၶႃႈ။ ၵမ်းၼႆႉၵေႃႈ ၵေႃႉထီႉသၢမ် ဢဝ်ၵေႃႉထီႉသွင်ၶႃႈ ၵေႃႉထီႉသွင်ၶဝ်ႈမႃးၵေႃႈ ဢမ်ႇယွမ်းႁဵတ်းၼႆၶႃႈဝႃႈ မိူဝ်ႈလဵဝ်ၶႃႈၼေႃႈ။ ပၼ်ႁႃမၼ်းၵေႃႈ လိူမ်ႈၵႅပ်ႈလူင်းတိၵ်းတိၵ်းၶႃႈ မၢၼ်ႈၼႆႉ။ ယွၼ်ႉၼၼ်လႄႈ ၵမ်းၼႆႉ ၶဝ်တွပ်ႇဝႃႈႁိုဝ် ၸုမ်းမိၼ်းဢွင်ႇလၢႆႇၶဝ်ၼႆႉ တွပ်ႇၼွၵ်ႈမိူင်းဝႃႈ ၼွၵ်ႈမိူင်းၶဝ်တေၶွမ်ႈပၢတ်ႇၶဝ် ၵူႈၸိူဝ်ႉၵူႈမဵဝ်း တေႁႅင်းႁႂ်ႈမၼ်းႁႅင်းၶိုၼ်ႈ တေၶွမ်ႈပၢတ်ႇသူၶဝ်ႁႂ်ႈမၼ်းႁႅင်းၶိုၼ်ႈ ၵူႈၸိူဝ်ႉၵူႈမဵဝ်း ၶဝ်ဢမ်ႇထွမ်ႇၶႃႈ။ ၶဝ်မွၵ်ႇဝႃႈႁိုဝ် ၶဝ်တွပ်ႇၸၢဝ်းလူၵ်ႈဝႃႈ မွၵ်ႇဝႃႈႁိုဝ် ဢမ်ႇပဵၼ်သင် ၶဝ်ယူႇႁင်းၵူၺ်း ၶဝ်ၵေႃႈယူႇလႆႈၼႆ။ ၵွပ်ႈၼၼ်ၼႆႉ ၸိူင်ႉႁိုဝ်လႃႇၼႆ တီႈဝႃႈၶဝ်ယူႇႁင်းၵူၺ်းၵေႃႈ ၶဝ်ယူႇလႆႈၼႆ ၶဝ်ဝၢင်းၽႅၼ်ၼႆႉ ၶဝ်တေႁဵတ်းၵူႈၸိူဝ်ႉၵူႈမဵဝ်းၶႃႈ။ ၵွပ်ႈၼၼ်ၼႆႉ ၶဝ်ဢမ်ႇထွမ်ႇဢႃႈၶႃႈ ၶဝ်ဢမ်ႇထွမ်ႇၸၢဝ်းလူၵ်ႈ ႁိုဝ်ဝႃႈ ဢမ်ႇထွမ်ႇၵမ်ႇၽႃႇၶဝ်လၢတ်ႈဢႃႈၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇထွမ်ႇၵူႈမိူင်းမိူင်းဢႃႈၶႃႈ။ ယွၼ်ႉၼၼ်လႄႈၼႆႉ တီႈၸႂ်ယႂ်ႇၶဝ် မီးတီႈၶႄႇၶႃႈ ၵမ်းၼႆႉၶႃႈၼေႃႈ မီးၶႄႇၶႃႈ ပီႈၼွင်ႉၵူႈၸၢဝ်းၶိူဝ်းႁဝ်းၶႃႈ ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းလဵၵ်ႉ ဢၼ်ၼႆႉဝႃႈ သိုၵ်းၸုမ်းလႂ်ၶႃႈၼေႃႈ။ ဢၼ်ၼႆႉၵေႃႈ မေႃတူၺ်းၸွမ်း ႁႂ်ႈမေႃလဵပ်ႈႁဵၼ်းၸွမ်း ပႃးၵၢၼ်ဝၢၼ်ႈၵၢၼ်မိူင်းၽွင်ႈၶႃႈၼေႃႈ။ ၵွပ်ႈဝႃႈ ထူဝ်းရသပ်း ႁိုဝ် လူၵ်ႈသူဝ်ႇသျႄႇဢွၼ်ႇလၢႆး မိူဝ်ႈလဵဝ်မၼ်းဝႆးၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပဵၼ် ဢမ်ႇပဵၼ်ၽွၼ်းလီဢေႇၵေႃႈ ႁႂ်ႈမၼ်းပဵၼ်ၽွၼ်းလီၼမ်ၶႃႈ။ ၵွပ်ႈၼၼ်လႄႈ မၢၼ်ႈၶဝ် ၶဝ်တေႁဵတ်းၵူႈၸိူဝ်ႉၵူႈမဵဝ်းၼႆႉ ၵူႈၸၢဝ်းၶိူဝ်းၵေႃႈ ႁႂ်ႈသတိယႂ်ႇယႂ်ႇၼမ်ၼမ်သေဢမ်ႇၵႃးၼႆႉ ၽႂ်ယႃႇပေၵႂႃႇယူႇတႂ်ႈမၢၼ်ႈၶႃႈ။ ပေႃးႁူႉတူဝ်ၵေႃႈ ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်းၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းၶႃႈ သိုၵ်းၶဝ်ၵေႃႈမီးၶႃႈၼေႃႈ။ သိုၵ်းၽႂ်သိုၵ်းမၼ်းၵေႃႈမီးယူႇၶႃႈ။ ယွၼ်ႉၼၼ်လႄႈ ၼႂ်းမိူင်းႁူမ်ႈတုမ်ႁဝ်းၼႆႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ တွင်းဝႆႉၶႃႈ မၼ်းၶႂ်ႈတေလႆႈႁဵတ်းၼႆႉ ဢမ်ႇၵိူၼ်းၵႂႃႇပႅတ်ႇမိူင်းၼႆၶႃႈၼေႃႈ။ ဢၼ်ၸိူဝ်းၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်းၼႆႉ ယႃႇပေႁႂ်ႈပဵၼ်ၶိူင်ႈမႆႉၶိူင်ႈမိုဝ်း ၼၵ်ႉၵၢၼ်မိူင်း ႁိုဝ်ဝႃႈ ၽူႈမီးဢမ်းၼၢတ်ႈၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ယွၼ်းၽၢၵ်ႇထိုင် ၵွပ်ႈၼၼ်လႄႈ တၢင်းလုမ်းၵမ်ႇၽႃႇပိူၼ်ႈၵေႃႈ မၵ်းမၼ်ႈဝႃႈ ဢၼ်တေဢဝ်တဵမ်တီႈၵဝ်ႇၶႃႈၼေႃႈ။ တေဢဝ်တဵမ်တီႈ ၸိူင်ႉႁိုဝ်လႃႇၼႆ ပိူၼ်ႈလၢတ်ႈဢႃႈၶႃႈ ပိူၼ်ႈလၢတ်ႈၶၢတ်ႇ ႁိုဝ်ပႆႇၶၢတ်ႇတႄႉၵေႃႈ ပိူၼ်ႈၵေႃႈတိုၵ်ႉဢဝ်မႆႉဢွၼ်ႇၼေႃႈၶႃႈၼေႃႈ။ မၼ်းမိူၼ်ၼင်ႇဝႃႈ တိုၵ်ႉၸႂ်ႉမႆႉဢွၼ်ႇ တူဝ်မိူင်းမၢၼ်ႈၼေႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈၸိူင်ႉႁိုဝ်လႃႇၼႆ လၵ်းထၢၼ် ႁိုဝ်ဝႃႈ ၽၢပ်ႈၵူႈသိင်ႇၵူႈယၢင်ႇ ပိူၼ်ႈသူင်ႇၶဝ်ႈၵႂႃႇၼႂ်းလုမ်း UN ႁိုဝ်ဝႃႈ လုမ်းၵမ်ႇၽႃႇမူတ်းယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၵူႈမိူင်းမိူင်း ပိူၼ်ႈတိုၵ်ႉမႃးတတ်းသိၼ်ၵၼ်ဝႃႈ ဢမ်ႇမီးမိူင်းလႂ်ႁၼ်လီၸွမ်းၶႃႈ။ ၵွပ်ႈၼၼ်လႄႈ မၢၼ်ႈၶဝ်ၼႆႉ ၶဝ်လူဝ်ႇႁဵတ်းၵူႈၸိူဝ်ႉၵူႈမဵဝ်းၶႃႈ။ ၼင်ႇႁိုဝ်ၶဝ်ပေႃးတေဢွင်ႇပေႉၸိူင်ႉႁိုဝ်ၵေႃႈလႆႈ ၶဝ်ပဵၼ်ၶွမ်ႇမိဝ်ႇၼိတ်ႉၶႃႈၼေႃႈ။ ယွၼ်ႉၼၼ် ၶွမ်ႇမိဝ်ႇၼိတ်ႉၵေႃႈ ပဵၼ်ၶႄႇၶႃႈၼေႃႈ။ ၶႄႇယူႇမိူင်းလင်ၶဝ် တဵမ်လွႆႉဢႃႈၶႃႈ မိူဝ်ႈလဵဝ်ၶႃႈၼေႃႈ။ ပႂ်ႉတူၺ်းၶႃႈ ပေႃးဝႃႈသိုၵ်းမၢၼ်ႈသုမ်းမိူဝ်ႈလႂ်ၵေႃႈ ဝႃႉတေဢွၵ်ႇဢႃႈၶႃႈ။ ပေႃးႁဝ်းမႃးတူၺ်းသထႃႇၼၵၢၼ်ႇမၼ်းၶႃႈၼေႃႈ ဝႃႉဢွၵ်ႇ ပေႃးဝႃႉဢွၵ်ႇၵေႃႈ သလႅင်းဝႃႈ ၶိုၼ်းတေႁႅင်းၵႂႃႇၼႆထႅင်ႈၶႃႈ။ ၼႂ်းမိူင်းတႆးႁဝ်းၼႆႉ မၼ်းဢမ်ႇယဝ်ႉၶႃႈၼႆၵူၺ်းၶႃႈ။ ၼႂ်းမိူင်းတႆးႁဝ်း မၼ်းတေရုၼ်းရႅင်းၵႂႃႇၼႆထႅင်ႈၶႃႈၼေႃႈ။ ၵွပ်ႈၼၼ်လႄႈ သိုၵ်းၵူႈၸၢဝ်းၶိူဝ်း ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်း ပေႃးႁူႉဝႃႈတူဝ်ၵဝ်ႇမီးတူင်ႇၸိူဝ်ႉၸၢတ်ႈၼႆၵေႃႈ ႁႂ်ႈမေႃပွင်ၵၼ်ႁင်းၽႂ်ႁင်းမၼ်းၶႃႈ။ ႁႂ်ႈမေႃပွင်ၵၼ်ၶဵတ်ႇၽႂ်ၶဵတ်ႇမၼ်း ပိုၼ်ႉထီႈၽႂ်ပိုၼ်ႉထီႈမၼ်း။ မိူင်းတႆးႁဝ်း တၢင်းယၢဝ်းတၢင်းၵႂၢင်ႈမၼ်းၵေႃႈမီးယူႇၶႃႈၼေႃႈ။ မီး 65,000 လၵ်းပၼ်ႇမူၼ်းၼႆႉ မၼ်းပဵၼ်ၶွင်တႆးၶႃႈၼေႃႈ။ တွင်းဝႆႉၶႃႈၼေႃႈ။ ဢၼ်ၼႆႉၵေႃႈ တွင်းဝႆႉၶႃႈ။ ပေႃးမႅင်ႇၵၼ်တီႈၵၼ် တီႈၵၼ်မႃးတႄႉတႄႉၵေႃႈ သူၸဝ်ႈၵေႃႈ ယႃႇပေၶဝ်ႈသဵၼ်ႈပိူၼ်ႈၼေႃႈ ယႃႇပေလၢမ်းသဵၼ်ႈၶႃႈၼေႃႈ။ ပေႃးသူၸဝ်ႈႁူႉဝႃႈ သူမီးပိုၼ်ႉထီႈၶွင်သူ ၶွပ်ႇၶဵတ်ႇၶွင်သူၵေႃႈ ႁႂ်ႈတူၺ်းထိုင်ၶွပ်ႇၶဵတ်ႇၶွင်သူၸဝ်ႈႁႄလႄႈၼႆႉ ယႃႇပေၶႂ်ႈမႃးလၢမ်းသဵၼ်ႈၵၼ်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၸိူဝ်းၼႆႉၵေႃႈ ႁႂ်ႈမႃးပဵၼ်ပၢႆးဝူၼ်ႉ ႁိုဝ်ဝႃႈပဵၼ်ၶႂၢမ်းၶိတ်ႉၶႃႈၼေႃႈ။ မၢင်ၸိူဝ်းၵေႃႈ တေဢမ်ႇလႆႈလဵပ်ႈႁဵၼ်းၸွမ်းလွင်ႈတၢင်းၸိူဝ်းၼႆႉႁႄလႄႈၼႆႉ ႁဝ်းဢမ်ႇလႆႈမႃးသင်ႇမႃးသွၼ် ယွၼ်ႉပိူဝ်ႈဝႃႈ ၸႂ်ႁဝ်းႁၵ်ႉၸိူဝ်ႉၸၢတ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းႁႅမ်ၵႃႈၼႆႉ ႁဝ်းၶႂ်ႈမီးမိူင်းၶွင်သုၼ်ႇတူဝ် ႁိုဝ်ဝႃႈႁဝ်းၶႂ်ႈပဵၼ်မိူင်းၵွၼ်းၶေႃၶွင်ႁဝ်း သူၸဝ်ႈၵေႃႈၶႂ်ႈမီး သူၸဝ်ႈၵေႃႈၶႂ်ႈလႆႈ သူၸဝ်ႈၵေႃႈ မိူၼ်ၼင်ႇဝႃႈ ၽႂ်မီးပိုၼ်ႉတီႈ ႁိုဝ်ဝႃႈမီးတူင်ႇၸိူဝ်ႉၸၢတ်ႈၶႃႈၼေႃႈ။ တူၺ်းၶႃႈ ၼႂ်းၶၢဝ်ႇလၢႆႉသူတ်းမိူဝ်ႈဝႃးၼႆႉ တီႈၼႂ်းၵဵင်းမႆႇ ၼႂ်းမိူင်းထႆးၶႃႈၼေႃႈ ၼႂ်းမိူင်းထႆး လုၵ်ႈဢွၼ်ႇၵူႈၸၢဝ်းၶိူဝ်းၶႃႈ ပႃးတႆး ပႃးၶၢင် ပႃးပဢူဝ်း ယၢင်း ၵူၼ်းႁဝ်းပိူၼ်ႈၼႆႉဝႃႈ ၸႂ်မႅတ်ႉတႃႇၶႃႈ ဢဝ်ၸႂ်လႅၵ်ႈၸႂ်ၶႃႈ။ မိူဝ်ႈဝႃးၶႃႈၵေႃႈ ၵႂႃႇၼႂ်းၵဵင်းမႆႇ ၵႂႃႇပထူင်းၸွမ်းၵၼ်ၵေႃႈ ဢဝ်ၸႂ်လႅၵ်ႈၸႂ် မီးၵူၼ်းမႃးလဵင်ႉၶဝ်ႈလဵင်ႉၼမ်ႉ ၵွပ်ႈၼၼ်လႄႈ သိုၵ်းၸိူဝ်းၼႆႉၵေႃႈ ယႄးၸိူဝ်းၼႆႉၵေႃႈ တီႈတႄႉၵေႃႈ ၼႃႇတေပဵၼ် ပိူၼ်ႈႁွင်ႉဝႃႈ ဢၼ်ၶဝ်လဵပ်ႈႁဵၼ်းမႂ်ႇၶႃႈၼေႃႈ။ ဢၼ်လဵပ်ႈႁဵၼ်းမႂ်ႇၸိူဝ်းၼႆႉ ပိူၼ်ႈၶႂ်ႈႁႅမ်ပီႈၼွင်ႉၵူၼ်းမိူင်းၶႃႈၼႆႉ ပိူၼ်ႈမီးၼမ်ႉၸႂ်ၼင်ႇၵၼ် ၵူၼ်းႁဝ်းၸႂ်တူဝ်ၸႂ်လႅၵ်ႈၵၼ် ၵွပ်ႈၼၼ်လႄႈ တီႈႁဵတ်းၵႂႃႇယဝ်ႉၼႆႉ မၼ်းပဵၼ်ၽၢပ်ႈၽူႈႁၢႆႉၶႃႈ။ ဢၼ်ၼႆႉၵေႃႈၼေႃႈ ဢၼ်ၼႆႉၵေႃႈ တီႈမၼ်းလီတၢင်ႇၼႆႉ မၼ်းပဵၼ်ၽၢပ်ႈ တီႈဝႃႈၵူၼ်းႁဵတ်းၵၢၼ်ႁၢပ်ႇၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉ ၵွပ်ႈၼၼ်လႄႈ ႁဝ်းမီးၽူႈယႂ်ႇၶႃႈၼေႃႈ ႁဝ်းမီးၽူႈယႂ်ႇၶႄႈ 2% ၶႃႈ။ တီႈတႄႉမၼ်း တၢင်းဝူၼ်ႉၵူၼ်းႁဝ်း မၼ်းမီးၵူႈၵေႃႉၶႃႈ ဢမ်ႇဝႃႈၵေႃႉလဵၵ်ႉၵေႃႉယႂ်ႇ တီႈၶဝ်ႈၵႂႃႇၼႂ်းႁဵတ်းသိုၵ်း ႁိုဝ်ဝႃႈႁဵတ်းၵၢၼ်ၸိူဝ်ႉၸၢတ်ႈ ႁိုဝ်ဝႃႈၵၢၼ်မိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၵူႈၵေႃႉ ပဵၼ်ပၢႆးဝူၼ်ႉၶႃႈၼေႃႈ။ တႄႇမိူင်းမၢၼ်ႈၶဝ်လႆႈၶၢမ်ႇထွမ်ႇမႃးၼေႃႈ တွင်းဝႆႉ မိူင်းမၢၼ်ႈၶဝ်ၶၢမ်ႇထွမ်ႇမႃး ၶၢမ်ႇထွမ်ႇၼွၵ်ႈမိူင်း ႁိုဝ်ဝႃႈၶၢမ်ႇထွမ်ႇထူဝ်ႈလူၵ်ႈဢႃႈ မိူဝ်ႈလဵဝ်ၶဝ်တေႁဵတ်းၶႃႈ။ တေႃႇတင်ႈၼႆႉ မိူဝ်ႈၼႂ်းဝၼ်းထီႉ 6 ၶႃႈၼေႃႈ ဝၼ်းထီႉ 6 ဝၼ်းထီႉ 7 ၵေႃႈ တင်းၼၼ်ႉ တေရုၼ်းရႅင်းၵႂႃႇၼႆထႅင်ႈၶႃႈ တူၺ်းၶႃႈ။ ဢၼ်ၼႆႉ ၼွင်ႉၼႆႉ တေတၢႆလူၼ်ႉသၼၢႆႇပႃႇၶႃႈၼေႃႈ ဢၼ်ၼႆႉ ၼွင်ႉၼႆႉၶႃႈၼေႃႈ ၼွင်ႉၼႆႉ လူၼ်ႉသၼၢႆႇပႃႇယိုဝ်းၶႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ် မၼ်းၶၢဝ်ႇမၼ်းဢွၵ်ႇၵႂႃႇ သိုဝ်ႇသင်ၶူမ်းဢွၼ်ႊလၢႆႊ မိူၼ်ၵၼ်ၼႃႇ ဢွၵ်ႇၵႂႃႇထူဝ်ႈလူၵ်ႈဝႃႈ ၼွင်ႉၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ၽူႈၵႃႈႁၢၼ်ၶႃႈ ၽူႈၵႃႈႁၢၼ် ၵူၼ်းယိင်းဢွၼ်ႇ ဢႃႇယုၶႄႈ 19 ၶႃႈၶႃႈ ၽူႈၵႃႈႁၢၼ် လူင်ၼႂ်းမိူင်းမၢၼ်ႈၼႃႇၶႃႈ မိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၼၢင်းၶဵၼ်ၼင်သိုဝ်တိတ်းမိုဝ်းဝႆႉဝႃႈ ပေႃးဝႃႈၶႃႈတၢႆၵေႃႈ ယႃႇပေဢဝ်ၶၢပ်ႈသင်သိင်ႇၶႃႈၵႂႃႇ ႁႂ်ႈလႆႈႁႅမ်ၵႃႈၼႆ ႁႂ်ႈဢဝ်ၵႂႃႇ လူႇပႃးဢၼ်ၵူၼ်းတီႈလိူတ်ႈပိူၼ်ႈ တေဢမ်ႇမီးသင်သိင်ႇၸိူဝ်းၼႆႉ ၸိူဝ်းဢၼ်လူမ်ႉႁၢႆတၢႆၵႂႃႇ မၼ်းၼၢင်းၵႃႈႁၢၼ်ၶႃႈၼႆၶႃႈ။ ၵူၼ်းယိင်းတူဝ်လဵၵ်ႉ ဢသၢၵ်ႈ 19 ဝႆႉၶႃႈ တူၺ်းၶႃႈ။ သိုၵ်းၶဝ်ၵေႃႈ မိူဝ်ႈလဵဝ်ၵေႃႈ မၼ်းတေဢမ်ႇမီးၶဝ်ႈၼမ်ႉတၢင်းၵိၼ် လိူမ်ႈတေဢွၼ်ႇလူင်းတိၵ်းတိၵ်းၶႃႈၼေႃႈ။ တႄႇဝႃႈ မၢၵ်ႇၵွင်ႈၶဝ် တိုၵ်ႉမီး တႃႇတေယိုဝ်းၵူၼ်းမိူင်းၼႆႉ ၶဝ်တိုၵ်ႉမီးတဵမ်ဝႆႉတိၵ်းတိၵ်းၶႃႈ။ ယွၼ်ႉပိူဝ်ႈဝႃႈ တၢင်းၼိူဝ်မၼ်းသင်ႇဝႆႉၶႃႈၼေႃႈ။ ပႆတူၺ်းၶႃႈၼေႃႈ။ ဢၼ်ၼႆႉ မၼ်းပဵၼ်ၸိူင်ႉဝႃႈ ၽၢပ်ႈၸိူဝ်းၼႆႉ လုၵ်ႈသိုၵ်းၶဝ်ၵေႃႈၵိၼ်ၼႃႇၶႃႈ မိူဝ်ႈလဵဝ်ၶႃႈ လိူမ်ႈၵိၼ်ၼႃႇ ၽၢပ်ႈမၼ်းဢွၵ်ႇသူႇသင်ၶူမ်းဢွၼ်ႊလၢႆႊၵႂႃႇၼႆႉ ၶဝ်ႈၼမ်ႉၵေႃႈ ဢမ်ႇလႆႈၵိၼ်ဢိမ်ႇၵိၼ်တဵမ်တူၺ်းၶႃႈ။ တေမႃးလမ်းယွပ်းၵူၼ်းႁဝ်း ၽႂ်တေငိူဝ်ႈႁေလႃႇ ၽႂ်တေငိူဝ်ႈႁေမႃးႁဵတ်းၶႃႈလႃႇ။ ငိုၼ်းၵေႃႈဢမ်ႇလႆႈ ၶဝ်ႈၵေႃႈဢမ်ႇလႆႈၵိၼ်ဢိမ်ႇၵမ်းၼႆႉ ၽႂ်တေမႃးႁဵတ်း။ ၵူၼ်းႁဝ်းမၼ်းလူဝ်ႇဝူၼ်ႉလႆႈၶႃႈ ၸိူင်ႉၼႆ မၼ်းယူႇတီႈတူဝ်ႁဝ်းလူဝ်ႇဝူၼ်ႉၶႃႈ။ ၵူၼ်းလူင်မီးၶႄႈ ဢမ်ႇၵိူၼ်း 2% မိူၼ်ၶႃႈဝႃႈ ဢမ်ႇဝႃႈမၢၼ်ႈ ဢမ်ႇဝႃႈၶၢင် ဢမ်ႇဝႃႈၶႄႇ ဝႃႈတႆး တီႈယူႇၼႂ်းမိူင်းမၢၼ်ႈႁဝ်းၼႆႉ ႁဵတ်းသင်ပီႈၼွင်ႉၵူၼ်းမိူင်းႁဝ်းၼႆႉ ယူႇတင်း 98% ၼႆႉ ႁဝ်းဢမ်ႇႁႂ်ႈထၢင်ႇႁႃႉ ၵူႈၸၢဝ်းၶိူဝ်း။ ဢၼ်ၼႆႉၶႃႈ ၼႂ်းၵဵင်းမႆႇၶႃႈ ၼႆႉၶႃႈၼေႃႈ ၼႂ်းၵဵင်းမႆႇ တီႈမိူဝ်ႈဝႃး ဝၼ်းထီႉ 5 ၶႃႈၼေႃႈ ၶႃႈပဵၼ်ပီႈၸၢႆးထုၼ်းၵျေႃႇၶႃႈ ၵေႃႉၼိုင်ႈ ပဵၼ်ဝႃႈတီႈၵဵၵ်ႉလႄႈသူင် လဵပ်ႈႁဵၼ်း ၵၢၼ်ၸိူဝ်ႉၸၢတ်ႈလႄႈၵၢၼ်မိူင်း ၵူၼ်းႁဝ်း ႁဝ်းႁဵတ်းၼႆႉ ပဵၼ်သၢင်ႈပိုၼ်းၶႃႈ။ ဢၼ်ၼႆႉ ထိုင်မႄႈမိူင်းတႆးၵွၼ်းၶေႃမႃးၵေႃႈ ဢၼ်ႁႂ်ႈမၼ်းပဵၼ်ၽၢပ်ႈၸူတ်ႇၸမ် တီႈဝႃႈ ပၢၼ်လုၵ်ႈပၢၼ်လၢၼ်ႁဝ်းမႃးဝႃႈ ဢေႃႈ ဢူႈႁဝ်း မႄႈႁဝ်း ပေႃႈႁဝ်း ၼႃႉႁဝ်း လုင်းႁဝ်း လႆႈၵႃႈၼႄၵၢင်ၸႂ် မိူဝ်ႈပၢၼ်ၶဝ်ၼၼ်ႉ ၸိူင်ႉၼၼ်ၸိူင်ႉၼႆ ႁဝ်းတေဢဝ်ပိုၼ်းတူဝ်ၼႆႉၶႃႈ ႁဝ်းတေဢဝ်ပိုၼ်းတူဝ်ၼႆႉမႃးလႅၵ်ႈၵႂႃႇ ႁဝ်းဢမ်ႇၸႂ်ႈဝႃႈ ၶႂ်ႈလႆႈၸိုဝ်ႈ ၶႂ်ႈလႆႈသဵင်ၶႃႈ။ ၵွပ်ႈၼၼ်ၼႆႉ ႁဝ်းမႃးၶဵၼ်ပိုၼ်းတူဝ်ၵဝ်ႇ ယႃႇပေႁႂ်ႈမၼ်းၶဵၼ်ပဵၼ်ပိုၼ်းႁၢႆႉၶႃႈ။ တူၺ်းၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉပဵၼ်ၶၢဝ်ႇပီႈၸၢႆးထုၼ်းၵျေႃႇၶႃႈၼေႃႈ။ ၶၢဝ်ႇပီႈၸၢႆးထုၼ်းၵျေႃႇၶႃႈ ဢၼ်ၼႆႉၶႃႈ မိူဝ်ႈဝၼ်းထီႉ 5 ၼေႃႈ ဝၼ်းထီႉ 5 လိူၼ် 3 တီႈၵဵင်းမႆႇ တီႈၵဵင်းမႆႇ ပတူတႃႇပႄႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၽႂ်ၵဵၵ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်သေၵေႃႈ ၸွႆႈတိတ်းတၢမ်းပႃးၶျွင်ႈၼႂ်းယူႇထုပ်ႉၶွင်ၶႃႈ ပီႈၸၢႆးထုၼ်းၵျေႃႇၶႃႈၼေႃႈ။ ၵွပ်ႈၼၼ်လႄႈ တၢင်းၾဵတ်ႉ ၾဵတ်ႉပုၵ်ႉၵေႃႈမီးၶႃႈၼေႃႈ။ တၢင်းၾဵတ်ႉ ၾဵတ်ႉပုၵ်ႉၶႃႈ တီႈၸိုဝ်ႈဝႃႈ ပီႈၼွင်ႉၵူႈၸၢဝ်းၶိူဝ်း မႃးလႅၵ်ႈပဵၼ်တၢင်းႁူႉၵၼ်လႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၶႃႈၵေႃႈ တိုၵ်ႉသၢင်ႈၾဵတ်ႉၸိူဝ်းၼႆႉၵေႃႈ ၸွႆႈတိတ်းတၢမ်းလႄႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈ ၸွႆႈမူၼ်ႉမႄးမႃးၶႃႈ။ ပေႃးဢမ်ႇထုၵ်ႇႁူႉမႅၼ်ႈၸႂ်ၵေႃႈၼေႃႈ ၵေႃႈသုင်ၵူႈၵေႃႉၶႃႈ။